မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ၼႂ်းဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တီႈဝဵင်းၵဵင်းတုင် မီးၵူၼ်းၸူၼ်ႁၢၼ်ႉၶမ်း ပႃးၶမ်းၵႂႃႇမွၵ်ႈ 30 ၸွႆႉ ၸဝ်ႈႁၢၼ်ႉၶၢႆၶမ်းၵေႃႈ ထုၵ်ႇယိုဝ်းတၢႆ။ ႁူဝ်ၶေႃႈၶၢဝ်ႇထီႉသွင် တီႈႁူင်းယႃၵူၼ်းမိူင်း ဝဵင်းသီႇပေႃႉ တေသႂ်ႇပႃးလိၵ်ႈတႆး ၼႄၼႂ်းပၢႆႉ ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ တီႈဝဵင်းၵဵင်းတုင် မီးၵူၼ်းၸူၼ်ႁၢၼ်ႉၶမ်း ပႃးၶမ်းၵႂႃႇမွၵ်ႈ 30 ၸွႆႉ ၸဝ်ႈႁၢၼ်ႉၶမ်းၵေႃႈ ထုၵ်ႇယိုဝ်းတၢႆ ၼႆၸွမ်းၵၼ်ၶႃႈ။ တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ယၢမ်းဝၢႆးဝၼ်း မိူဝ်ႈဝႃးၼႆႉ ၵူၼ်းႁၢႆႉၸႂ်ႉၵွင်ႈယိုဝ်းသေ ၸူၼ်ဢဝ်ၶမ်း ဢၼ်မီးၼမ်ႉၼၵ်းမွၵ်ႈ 30 ၸွႆႉ ပႃးၵႂႃႇလႆႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 5 ယၢမ်းဝၢႆးဝၼ်း 1 မူင်းၶိုင်ႈၼၼ်ႉ တီႈၼႃႈႁိူၼ်း ဢၼ်မီးၼိူဝ်သဵၼ်ႈတၢင်း ၵဵင်းငၢမ်း ဝတ်ႉဢၢင်း ပွၵ်ႉ 3 ဝဵင်းၵဵင်းတုင်ၼၼ်ႉ ၸုမ်းၸူၼ်ၶဝ် ၸူၼ်ၸဝ်ႈႁၢၼ်ႉၶမ်း ၶေႇမရၢတ်ႈ ၸဝ်ႈႁၢၼ်ႉၶမ်း ၸိုဝ်ႈလုင်းၸၢႆးယီႈတိပ်ႉၶဝ် တင်းၵူၼ်းႁိူၼ်းသၢမ်ၵေႃႉ လႆႈဢိုတ်းႁၢၼ်ႉတီႈၵၢတ်ႇသေ ၶီႇလူတ်ႉၵႃး မိူဝ်းၶိုၼ်းႁိူၼ်း။ မိူဝ်ႈၽွင်းၽႅဝ်ၼႃႈႁိူၼ်းၼၼ်ႉၵေႃႈ ထုၵ်ႇၺႃးၵူၼ်းႁၢႆႉၶဝ် ၸူၼ်ႁိမ်ဢဝ်ၵႂႃႇ ဝႃႈၼႆ။ မိူဝ်ႈလုင်းၸၢႆးယီႈတိပ်ႉၶဝ် ၽႅဝ်ႁွတ်ႈတီႈၼႃႈႁိူၼ်းၼၼ်ႉ မီးၵူၼ်းၸၢႆးသၢမ်ၵေႃႉ ၶီႇလူတ်ႉၵႃးပႃႇၸေႇရူဝ်ႇသေ ဢဝ်ၵွင်ႈၸပ်းတူဝ်ၶဝ်ဝႆႉၼၼ်ႉ မႃးယိုဝ်းသႂ်ႇသွင်ၵမ်း။ ဝၢႆးၼၼ်ႉ ၵူၼ်းႁၢႆႉၶဝ် ၸူၼ်ဢဝ်ၵႂႃႇပႃး ၶမ်းၼမ်ႉၼၵ်းမွၵ်ႈ 30 ၸွႆႉလႄႈ လူတ်ႉၵႃးဢၼ်ၶဝ်ၶီႇမႃးၼၼ်ႉသေ ပၢႆႈၵႂႃႇ။ ယွၼ်ႉပိူဝ်ႈထုၵ်ႇၺႃးယိုဝ်းသႂ်ႇလႄႈ ၸဝ်ႈႁၢၼ်ႉၶမ်း လုင်းၸၢႆးယီႈတိပ်ႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းသွင်တီႈသေ သဵင်ႈၵၢမ်ႇသုတ်းမုၼ်ၵႂႃႇ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ တီႈႁူင်းယႃၵူၼ်းမိူင်း ဝဵင်းသီႇပေႃႉ တေသႂ်ႇပႃးလိၵ်ႈတႆး ၼႄၼႂ်းပၢႆႉ ၼႆၸွမ်းၵၼ်ၶႃႈ။ ၼႂ်းမိူင်းတႆးပွတ်းႁွင်ႇ တီႈႁူင်းယႃၵူၼ်းမိူင်း ဝဵင်းသီႇပေႃႉၼၼ်ႉ တႅၼ်းၽွင်းပႃႇတီႇသိူဝ်ၽိူၵ်ႇ ၸၢႆးၵွင်းတႄႉၸၢၼ်ႇ လၢတ်ႈသင်ႇ တေလႆႈသႂ်ႇပႃးလိၵ်ႈတႆး တီႈၼိူဝ်ပၢႆႉ ၼႄတၢင်းၵႂႃႇမႃး တင်းလိၵ်ႈမၢၼ်ႈ လိၵ်ႈဢင်းၵိတ်ႉၼႆ လႆႈပၼ်တၢင်းၶႆႈၸႂ်ဝႆႉ။ ၸၢႆးၵွင်းတႄႉၸၢၼ်ႇ တႅၼ်းၽွင်းသၽႃးၵူၼ်းမိူင်း ဝဵင်းသီႇပေႃႉ လၢတ်ႈဝႃႈ ၵဝ်ၶႃႈၵႆႉၵႂႃႇတူၺ်းသေ လႆႈပၼ်တၢင်းၶႆႈၸႂ်ဝႆႉ တီႈပၢႆႉၸိူဝ်းၼၼ်ႉ ႁႂ်ႈသႂ်ႇပႃးလိၵ်ႈမၢၼ်ႈ လိၵ်ႈတႆး ယဝ်ႉၵေႃႈ လိၵ်ႈဢင်းၵိတ်ႉ ႁႂ်ႈပဵၼ်သၢမ်ၽႃႇသႃႇ တႃႇႁႂ်ႈၵူၼ်းမိူင်းႁဝ်း ၸိူဝ်းလုၵ်ႉတၢင်ႇတီႈၼိူဝ်လွႆလူင်းမႃး ဢၼ်ဢမ်ႇပွင်ႇၸႂ်လိၵ်ႈမၢၼ်ႈၵေႃႈ ႁႂ်ႈပေႃးလူလႆႈ ႁူႉလႆႈၵႂႃႇငၢႆႈၼႆၶႃႈဢေႃႈ။ မိူဝ်ႈတၢင်းၵေႃႈ ႁူင်းယႃသီႇပေႃႉၼႆႉ ယၢမ်ႈမီး ယၢမ်ႈႁဵတ်းလွင်ႈသႂ်ႇလိၵ်ႈတႆးမႃးဝႆႉယူႇယဝ်ႉ။ ၵူၺ်းၵႃႈ ယွၼ်ႉပၢင်တိုၵ်းသေ လႆႈမီးလွင်ႈလူႉၵွႆၵႂႃႇလႄႈ မိူဝ်ႈလဵဝ် ပဵၼ်ၽွင်းတိုၵ်ႉမႄးၵေႃႇသၢင်ႈၶိုၼ်း ၸင်ႇလႆႈမီးလွင်ႈပၼ်တၢင်းၶႆႈၸႂ် ႁႂ်ႈသႂ်ႇၶိုၼ်းမိူၼ်ၵဝ်ႇၼႆၶႃႈ။ လွင်ႈတႃႇတေၽိူမ်ႉထႅမ် ၶိူင်ႈၸႂ်ႉၶူဝ်းသွႆ ဢၼ်လူဝ်ႇၸႂ်ႉတိုဝ်းၼႂ်းႁူင်းယႃလႄႈ လွင်ႈတၢင်းလူဝ်ႇၶႂ်ႈလႆႈ ၽူႈႁၢပ်ႇၵၢၼ်ႁူင်းယႃၸိူဝ်းၼႆႉ တေဢဝ်တၢင်ႇလၢတ်ႈထိုင် ၽူႈမီးပုၼ်ႈၽွၼ်းၶဝ်သေ လွင်ႈတၢင်းမၢင်လွင်ႈၵေႃႈ တိုၵ်ႉလူင်းမိုဝ်းႁဵတ်းသၢင်ႈယူႇၼႆ တႅၼ်းၽွင်းလၢတ်ႈၼႄသိုဝ်ႇၶၢဝ်ႇၶဝ်ၼင်ႇၼႆ။ လိူဝ်သေၼၼ်ႉၵေႃႈ ၵပ်းၵၢႆႇလူၺ်ႈၶူဝ်လူင်ဝဵင်းသီႇပေႃႉ တေပိုတ်ႇၽုၺ်ႇၶိုၼ်း ဢၼ်ၵူၼ်းမိူင်းလူဝ်ႇယူႇၼၼ်ႉၵေႃႈ တိုၵ်ႉဢုပ်ႇဢူဝ်းၵႂႃႇ တီႈၸၼ်ႉလူင်ပွင်ၸိုင်ႈမိူင်းႁူမ်ႈတုမ်ယူႇသေ မုင်ႈမွင်းဝႃႈ တေၸၢင်ႈၶႅမ်ႉလႅပ်ႈၵႂႃႇ ၼႂ်းၶၢဝ်းတၢင်းဢၼ်ဢမ်ႇႁိုင်ၼႆႉယူႇ ဝႃႈၼႆၶႃႈဢေႃႈ။ သင်ၸိူဝ်ႉဝႃႈ တႆးႁဝ်းၶဝ်ယူႇ ၶဝ်ႁဵတ်းၵၢၼ်ၼႂ်းၵၢၼ်မိူင်း ၼမ်လိူဝ်သေၼႆႉၸိုင် ႁႃတီႈဝႃႈပေႃးဢမ်ႇမီးၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။